ဢေႃႈၶႃႈ မိူဝ်ႈၼႆႉ တေမႃးတေႃႉပုၺ်ၼေႃႈ တေႃႉပုၺ်ထူင် ထူင်ၼိုင်ႈမၼ်းယူႇတီႈ 50 ၵီႇလူဝ်ႇၶႃႈၼႃႇ ၼၵ်းပေႉတႄႉၶႃႈ။ ၶႃႈ ပုၺ်ၽွင်ႇၶႃႈၼေႃႈ ပုၺ်လဵင်ႉတူၼ်ႈမႆႉၶႃႈ ၶႃႈတေႃႉပုၺ်သႂ်ႇတူၼ်ႈမႆႉၶႃႈ ၶႃႈမႃးတူၺ်းတၢင်းမုၼ်ၶႃႈ ၶႃႈ ၵေႃႉၼိုင်ႈတႄႉ မၼ်းတေဢမ်ႇပေႉလႆႈၶႃႈၼေႃႈ တေလႆႈသႂ်ႇသွင်ၵေႃႉၶႃႈၼေႃႈၶႃႈ မႃးတူၺ်းၵၼ်ၶႃႈ ဝႃႈႁဝ်းတေတေႃႉၵႂႃႇႁဵတ်းၸိူင်ႉႁိုဝ်ၶႃႈ တေႃႉၵႂႃႇၵႆၼႃႇၶႃႈ တေလႆႈသႂ်ႇသွင်ၵေႃႉၶႃႈ ႁႅင်းၵူၼ်းသွင်ၵေႃႉ ထိုင်ၵႂႃႇပေႉလႆႈၶႃႈ ဝႃႈပေႃးၵူၼ်းႁႅင်းႁႅင်းတႄႉၵေႃႈလႆႈၶႃႈ မႃးၸႂ်ႉဝႆႉၶႃႈၼေႃႈ လဵဝ်မႆႉ ဢဝ်မႆႉၼႆႉဝၢင်းႁႂ်ႈၵေႃႈ ဢဝ်ထူင်ၼႆႉမႃးပႂ်ႉသႂ်ႇၼႆႉၵေႃႈ သွင်ၵေႃႉၵေႃႈ ပႅၵ်ႇပၢႆၶႃႈ ဢေႃႈၶႃႈ ၶႃႈမႃးတူၺ်းတင်းမူတ်းၶႃႈ ဝႃႈတေၸႂ်ႉႁၢင်ႈႁႅၼ်းႁိုဝ်ၶႃႈ။ ၼႆႉၶႃႈ မီးမိုဝ်းၵွင်ႈၶႃႈၼေႃႈ တႃၵွင်ႈ ၸႂ်ႈၼႆႉၼႃႇ တေၸႂ်ႈဝႃႈ မႃးၸွတ်ႇၼႆႉ တေၼပ်ႉႁႂ်ႈၶိုၼ်း လၢႆတူၼ်ႈ။ သႂ်ႇတူၼ်ႈမႆႉၼႆႉၶႃႈၼႆႉ ဢဝ်တူဝ်ၼေႃႈ 10 ဢဝ်တူဝ်ၼေႃႈ မႃး သႂ်ႇ 10 တူၼ်ႈ ၼိုင်ႈထူင်ၼႆႉ သႂ်ႇ 10 တူၼ်ႈၶႃႈၼႃႇ။ သီႇၶဵဝ်ၶႃႈၼေႃႈ။ ႁဵတ်းၵၢၼ်ၶႃႈၼႃႇ။ ဢၼ်ၼႆႉ သဵၼ်ႈတၢင်းၼႆႉ ၾူၼ်ၼမ်ႉတူၵ်းႁႂ်ႈၼႆၶႃႈၼႆႉၼႃႇ။ ပိူဝ်ႈႁူင်သီႇၶဵဝ်ၶႃႈ။ လဵဝ် တေႃႇမႃးသႂ်ႇ 10 တူၼ်ႈၼိုင်ႈထူင်ၶႃႈၼႃႇ။ ၼႆႉၵေႃႈ တေၵၼ်မီးထႅင်ႈၼႂ်းပုၼ်ႉ ၼႂ်းပုၼ်ႉၶႃႈၼႆႉ။ ၼႆႉၵေႃႈ ၼႂ်းပုၼ်ႉၶႃႈၼႆႉ။ ၼႆႉၶႃႈၼႆႉ။ ၶွင်ၵေႃႈ မိူၼ်ၵၼ်ၼႆႉ။ ဢေႃႈ ၼႆႉၶႃႈ။ ၼႆႉၶႃႈ။ ဝႃႈၼၼ်ႉၼႃႇ ပႆၼပ်ႉၼႆႉၵႂႃႇ။ သွင်။